ဢဝ် ႁဵတ်းၼၼ်။ ဢဝ် ႁဵတ်းၼၼ် ၶိူဝ်းသွင်ၼၢင်းယင်းၵေႃႈ ယူႇၸွမ်းၵၼ်ၼၼ်ႉ။ ပိုတ်ႇမႆႉၵၼ်ၼႃႇ ပိုတ်ႇမႆႉၵၼ်ၼႃႇ ၶိူဝ်းသွင်ၼၢင်း လႆႈယိၼ်းသဵင်ၶိူဝ်း။ ၵမ်းၶႃႈ ၸဝ်ႈၶူး။ ယႃႇ ၶိူဝ်းယႃႇၼၼ်ႉ ႁဵတ်းယူႇၸွမ်းၵၼ်ၼႃႇ။ ဢဝ်ၼႃႈၶိူဝ်းမႃးၼႆႉ သီလႅင် သီလႅင်ၸႅင်ႈဝႅင်ႈ။ ၼႃႈၼႆႉလႄႈ မၼ်းၵေႃႈ လိူင်ၵိုၼ်းငိုၼ်းလူင်ဢေႈ။ တေမႃးလၢႆးၼႃႈ မၼ်းၸႂ်ႈၵၼ်ၼႆၵႃႈ။ မိူၼ်ၵၼ်ၼႆ။ လၢႆးသီၼေႃႈ။ ၵႃႈၼႆႉ ဢၼ်လဵဝ်ၵၼ်လႃႈ ၼႆၼေႃႈ။ လႆႈၶႃႈ ၸဝ်ႈၶူး ပေႃးသွၼ်မၼ်းယွၼ်ႉၼေႃႈ။ ယွၼ်ႉလူး ယွၼ်ႉလူးၼႆႉ။ ၶႃႈဝႃႈ ပေႃးဢဝ်ၵေႃႈ ၶိူင်ႈဢေႃႈ။ ၼႆႉ ဢဝ်ထူဝ်းရသပ်းဢၼ်လဵဝ် ယဝ်ႉၵေႃႈဝႃႈ ၸွမ်းၵၼ်ႁဵတ်းၼႆဢေႃႈ။ ၵေႃႈလႆႈ ၼၼ်ႉၵေႃႈလႆႈ လႆႈ။ လႆႈ သဵင်ၶႅမ်ႉဢိၵ်ႇၼႃႇ။ ၼၼ်ႉၼႃႇ သဵင်မၼ်းၼၼ်ႉၼႃႇ ၶႅမ်ႉဢိၵ်ႇ။ ၵႂၢင်ႈလႄႈမူတ်းယဝ်ႉၼႃႇ။ ႁၼ်မႃး ႁၼ်မႃး မီးသၢမ်သူၼၢင်းၵၼ်လႃႈ။ ပႆႇႁဝ်းႁဵၼ်းပႂ်ႉၶဝ်ၵေႃႈလႆႈ။ ၶဝ်ယၢမ်ႈဢဝ်သဵင်မၼ်းၼမ်ၼေႃႈ။ ၵမ်းၼႆႉ ဢဝ်ႁွင်ႈၼၼ်ႉၼႆႉၶႃႈၼေႃႈ။ မႂ်ႇသုင်ၶႃႈၶူး။ လႅင်လႅင်ၵၼ်ၼၼ်ႉလူး ၼၼ်ႉလူး။ သင်ၶႃႈမူႇ ၵေႃႈလႃႈ။ သင်ၶႃႈ မႃးလႃႈၶႃႈ။ ၼႃႇ ယုမ်ႉယၢင်ႇ ၶႃႈလႃႈ ယုမ်ႉယၢင်ႇ ယုမ်ႉ ၵုတ်း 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 ယုမ်ႉယၢင်ႇ။ မႃးႁဵၼ်းပၢင်ၵၼ်လႄႈ သင်ၶႃႈ ႁႅင်းမႃးၼႃႇ။ ႁႃႉ ဢၼ်ၵေႃႈ သင်ၶႃႈ ႁႅင်းမႃးၼႃႇ။ ၼွၼ်းလပ်းဢဝ်ၶႃႈ ယဝ်ႉၸဝ်ႈၶူး မိူဝ်ႈၵႆႈမႃးတီႈၼႆႈ ယဝ်ႉၵေႃႈ မိူဝ်ႈဢေႃႈ။ ဢေႃႈ ၼၢင်းၵေႃႈ ၵႂႃႇတီႈၼၼ်ႈၼႃႇ မိူဝ်ႈၼႆႉ မိူဝ်ႈလဵဝ်ၼႆႉ ယူႇတီႈႁွင်ႈၵဝ်ဢႃႈ ယူႇတီႈႁွင်ႈတူဝ်ၵဝ်ဢႃႈ။ မႃးယူႇတီႈႁွင်ႈပီႈလိူၼ်ၼႆႉဢေႃႈ။ သႅင်ၶမ်းၼႆႉ ဢမ်ႇလႆႈၼႆႉ မႃးဢမ်ႇလႆႈၼႆႉ မၼ်းမေႃလူးၼႆႉ မၼ်းပႆႇလႆႈလူးၼႆႉ။ သႅင်ၶမ်းယူႇၵေႃႉလဵဝ်တီႈႁွင်ႈ။ ယၢမ်ႈမႃးၼႃႇ ၵမ်းၼၼ်ႉ။ ၵႄႇ။ လႆႈလူးၼႆႉ ၵႄႇၼႃႇ ဢၢၼ်ႇဝႃႈၵႄႇ ဢဝ်တူဝ်ၼႆႉ။ ပႄႉ။ ပႄႉ ဢီႈသင် ပေႃးၽၢၼ်ၼၼ်ႉၼႃႇ။ ဢေႃႈ ပႄႉ။ မႃးပႄႉထႅင်ႈ ဢဝ်ၵၼ်မႃးပေႃးၽၢၼ်ၼၼ်ႉၼႃႇ။ ၽႄႉ။ မႃးၽႄႉ မႃးၽိူဝ်ႇ သင်ၼၼ်ႉၼႃႇ သရႃႇဢႃႇၼႃႇ။ ၼၢင်းလိူၼ် ယႃႇပေမွၵ်ႇၼႃႇ ယႃႇမွၵ်ႇၼႃႇ ယႃႇပေမွၵ်ႇ ၶိုင်ဝူၼ်ႉဢဝ်ၵႂႃႇ ဢဝ်ႁိုဝ်။ ၽႄႉ။ ႁႃႉ။ ၽႄႉ။ ၼၼ်ႉလႄႈ သရႃႇဢႄႇၼႆႉၼႃႇ တွင်းဝႆႉၼႃႇ သရႃႇဢႄႇၼႆႉၼႃႇ သရႃႇဢႄႇၼႆႉ ပေႃးမၼ်းမႃးယူႇတီႈသဵင်တႅမ်ႇ မၼ်းတေဢွၵ်ႇသဵင်ၸမ်ႈတႂ်ႈၼႆႉၼႃႇ။ ၵူၺ်းၵႃႈ ပေႃးမၼ်းၵႂႃႇယူႇတီႈသဵင်ၵၢင်ၵေႃႈယဝ်ႉ သဵင်သုင်ၵေႃႈယဝ်ႉ မၼ်းတေပဵၼ်သဵင်ယၵ်းၼႃႇ သဵင်ယၵ်း။ ၵူၺ်းၵႃႈ မၼ်းတေဝႃႈဝႆးဝႆး ၵႄႇၼႆႉၼႃႇ မၼ်းတေဝႃႈၵႄႇၵေႃႈ ဢမ်ႇၸႂ်ႈၼႃႇ ပေႃးသဵင်ယၵ်းၼၼ်ႉလႄႈ ၵူၺ်းၵႃႈ မၼ်းတေဝႃႈထိူင်း ဝႃႈဝႆးဝႆး ၵႄႇ မၼ်းမိူၼ်ၸိူင်ႉသဵင်ယၵ်းၼၼ်ႉလႄႈ ၵူၺ်းၵႃႈ မၼ်းတေလႆႈဝႃႈဝႆးဝႆး ၵႄႇၼႃႇ။ ပေႃးမႃးယူႇတီႈသဵင်တႅမ်ႇၼႆႉ ပဵၼ်ၽႄႉၼႃႇ ပဵၼ်သဵင်ၸမ်ႈတႂ်ႈၼႃႇ တွင်းဝႆႉၼႃႇ သရႃႇဢႄႇၼႆႉၼႃႇ။ ဢဝ်ဢၢၼ်ႇမႃးလူး ဢဝ်ဢၢၼ်ႇမႃးလူး။ ၽႄႉ။ ၼၼ်ႉလႄႈ တူဝ်ၼၼ်ႉ။ တႄႉ။ ႁႃႉ။ တႄႉ။ တႄႉ သပ်းလႅင်းၵၼ် မိူဝ်ႈၵႆႈၼႆႉ ၽိတ်းထႅင်ႈလႃႈ။ တေႃႇတဝ်ႈပဵၼ်ၼႃႇ။ သဵင်တႅမ်ႇၶႃႈ။ သဵင်တႅမ်ႇမီးသင်ဢႃႈ ၵေႃႈၼႃႇ။ လီလေႃႇ။ တွပ်ႇတူၺ်းလီလီ ဝူၼ်ႉသီႇဝူၼ်ႉႁႃႈ ၵေႃႈပဵၼ်လႃႈလီတွပ်ႇၼႃႇ။ ၶဝ်ၼႃႇ ႁႃႉ သဵင်တႅမ်ႇမႆႈပဵၼ်သဵင် ၵေႃႈ ႁႃႉ ဢဝ် ဢဝ် ၼွင်ႉလိူၼ် သဵင် ဢၢႆႈ တေႃႇ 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 ၼၼ်ႉပဵၼ်သဵင်ဢၼ်ၼႃႇ။ သဵင်ၵၢင်။ ဢူၺ်း ၸႂ်ႈတီႈ ၼၼ်ႉလႄႈ ပေႃးသဵင်ၵၢင်ၼႆႉ သဵင်ၼႆႉ ဢဝ်ဢၢၼ်ႇမႃးလူး။ တႄႇ။ ၸႂ်ႈ ၽိတ်းယဝ်ႉ။ ၼၼ်ႉၶိုဝ်း ဢၢၼ်ႇဝႃႈၼႃႇ ၼၼ်ႉၶိုဝ်း ဢၢၼ်ႇဝႃႈၼႃႇ ၼၼ်ႉၶိုဝ်း ပၼ်ၼၼ်ႉၶိုဝ်း ဢၢၼ်ႇ ဢဝ်ၼၼ်ႉၶိုဝ်း တူဝ်ၼႆႉဝႃႈၼႃႇ။ တႄႇ ၼႆႉၶိုဝ်း။ တႄႇ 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 သဵင်ယၵ်းၵၼ်ၵေႃႈ ၵေႃႈပဵၼ် ဝႃႈ တႄႇ။ တႄႇ။ ၼႆႉ တွင်းဝႆႉၼႃႇ သရဢေႇ သရဢေႇၵေႃႈယဝ်ႉၼႃႇ သရဢႄႇၵေႃႈယဝ်ႉၼႃႇ ပေႃးမၼ်းၵႂႃႇဝၢင်းတီႈသဵင်ၵၢင်လႄႈသဵင်သုင်ၼႃႇ မၼ်းတေယဵၼ်းပဵၼ်သဵင်ယၵ်းၼႃႇ။ ပေႃး တေႃႇတဝ်ႇတင်းၵေႃႉၵႆႇၼႆႉ ပဵၼ်သဵင်ၵၢင်ၼႆႉ ဢၼ်ၼႆႉၵေႃႈ ၵႄႇ တႄႇ ပိူၼ်ႈၶေႃၶႆႇၵေႃႈ ၶႄႇ ၶႄႇ ၼႆႉၼႃႇ တေၸိူင်ႉၼႆၼႃႇ။ တွင်းဝႆႉလႄႈၼႃႇ။ ၵေႃႈ ပေႃးဝႃႈ ဝၢင်းတီႈသဵင်တႅမ်ႇ တေပဵၼ်သဵင်ၸမ်ႈတႂ်ႈၼႃႇ။ ဢမ်ႇဝႃႈ သရဢေႇၵေႃႈယဝ်ႉ ဢမ်ႇဝႃႈ သရဢႄႇၵေႃႈယဝ်ႉၼႃႇ ပေႃးဝၢင်းတီႈသဵင်တႅမ်ႇၼႃႇ ပဵၼ်သဵင်ၸမ်ႈတႂ်ႈၼႃႇ။ ဢဝ်ဢၢၼ်ႇမႃးလူး ဢဝ်တူဝ်ၼၼ်ႉ။ တႄႉ။ ၼႆႉ မၼ်းတႄႉ တႄႉသင်ဢႃႈ သရယၢင်ႇၼႆႉ တူၺ်းလူး ၶႃႈ တူၺ်းလူး သရယၢင်ႇၼႆႉ သရယၢင်ႇၼႆႉ ၼႆႉ သရယၢင်ႇၼႆႉ သရယၢင်ႇ သရဢေႇ။ သရဢေႇ သမ်ႉဢွၵ်ႇသဵင်ဢႄႇ ဢဝ်လႃႇ မိူဝ်ႈၵီႈ ဢဝ်ဢၢၼ်ႇမႃးလူး။ တႄႉ။ ၼၼ်ႉလႄႈ ပေႃးသရဢေႇၵေႃႈ တႄႉ ပေႃးသရဢႄႇၼၼ်ႉၼႃႇ တေပဵၼ်တႄႉၼႃႇ ဢၼ်ၼႆႉမၼ်းပဵၼ်သရဢေႇ တေပဵၼ်တႄႉၼႃႇ ဝႃႈတႄႉၼႆႉၼႃႇ ဢဝ် မႃးတူဝ်ၼၼ်ႉ။ ႁႄႉ။ ၼႆႉ ႁေႃႁဵပ်ႇဢႃႉ ႁေႃႁဵပ်ႇမၼ်းပဵၼ်သဵင်သုင်ဢႃႉၼႆႉ။ ႁႄႉ။ မၼ်းသရဢေႇဢႃႉ တွင်းၼႃႇ လဵဝ်သွင်မူႇဝႃႈ လိုမ်းမူတ်းဢႃႉၼႆႉ ဢႃးလူဝ်း ၵေႃႈၼႃႇ သရဢေႇဢႃႉ ၼင်ႇၵေႃႈ သရဢေႇ လႄႈၵေႃႈ ႁေႃႁဵပ်ႇဢႃႉ ႁေႃႁဵပ်ႇသဵင်သုင် သရဢေႇၼႃႇ ဢၼ်ၼၼ်ႉၶိုဝ်းၼႃႇ။ ႁႄႉ။ ႁႄႉ မၼ်းပဵၼ်မီးမႆႉဢဵၵ်ႇၼႃႇ ႁႄႉယၢင်ႇလႂ်။ ယၢင်ႇၸိူင်ႉ ၶဝ်ၼႃႇ ႁႄႉ ဢဝ်ၼႃႇ ၵမ်းမႃး ၵမ်းမႃး ဢဝ်ၼၢင်းလိူၼ် ဝႃႈၼႃႇ ဢဝ်ၼၢင်းၼႃႇ။ ႁႄႉ။ ၼၼ်ႉလႄႈ ယၢင်ႇတွင်း ၼၢင်းၵေႃႈ ယၢင်ႇတွင်း။ ႁႄႉ။ ဢဝ်ဢၢၼ်ႇမႂ်ႇလူး။ ႁႄႉ။ ၼၼ်ႉလႄႈ သရဢေႇၼႆႉ သရဢေႇၼႆႉၼႃႇ ပေႃးမၼ်းမႃးဝၢင်းတီႈသဵင်သုင်ၼႆႉ မၼ်းပဵၼ်သဵင်ပဝ်ႇၼႃႇ ၼႃႇ။ ပေႃးၵႃႈ ပေႃးမၼ်းၵႂႃႇဝၢင်းတီႈသဵင်ၵၢင်တင်းသဵင်တႅမ်ႇ မၼ်းတေပဵၼ်သဵင်ၸမ်ႈၼႃႈၼႃႇ သရဢေႇၼႆႉၼႃႇ တွင်းဝႆႉလႄႈၼႃႇ။ ဢၼ်ၼႆႉပဵၼ် ႁေႃႁဵပ်ႇၵေႃႈ ပဵၼ်သဵင်သုင်ယဝ်ႉ။ ပေႃးၼၼ် သရဢေႇ မႃးဝၢင်းတီႈႁေႃႁဵပ်ႇၵေႃႈ မၼ်းၵေႃႈပဵၼ်သဵင်ပဝ်ႇၵေႃႈ ႁႄႉ ၼႃႇ။ ဢဝ် တူဝ်ၼၼ်ႉမႃး။ ႁႄႉ။ ၼၼ်ႉလႄႈ တူဝ်ၼၼ်ႉ။ ထႄႉ။ ၼၼ်ႉၼႃႇ ၼႆႉ ၸွင်ႇ ၵမ်းၼႆႉ ၸွင်ႇပွင်ႇၸႂ် မိူဝ်ႈႁဝ်းတေၸႂ်ႉႁဵတ်း မိူဝ်ႈမႃး ၶူးဝႃႈ တွင်းလီၼႃႇ သဵင်ၵၢင် သဵင်သုင် သဵင်တႅမ်ႇ တွင်းလီၼႃႇ ပေႃးၶိုၼ်ႈၵႂႃႇသုင် သူတေၶႂၢင်ၼႃႇ ပေႃးသူတွင်း ၵမ်းၼႆႉ ၸွင်ႇပေႃးၶဝ်ႈၸႂ် ၼႃႇ ပွင်ႇၸႂ် ၶႂၢင်ၼႃႇ ၵမ်းၼႆႉ သူၶႂၢင်ၼႃႇ ၼႃႇ ပေႃးပဵၼ် ပေႃးၼႆ မိူဝ်ႈလဵဝ်ၼႆႉ တင်းသဵင်ၵၢင် သဵင်သုင် သဵင်တႅမ်ႇ မႃးလေႃးၵၼ်မူတ်းၼႆ ၵမ်းၼႆႉ သူတွင်းၼႃႇ ဝႃႈတူဝ်လဵဝ်ပဵၼ်သဵင်ယၢင်ႇၼႆ သူၶႂၢင်ၼႃႇ ပေႃးပဵၼ်သဵင်တႅမ်ႇ တႄႉဝႃႈ သဵင်သုင် ဝႃႈသဵင်သုင်ၼႆႉ ဝႃႈသဵင်တႅမ်ႇ သဵင်ပဝ်ႇ ဢၼ်ၼႆႉ လိုမ်းမူတ်းဢႃႈၼၼ်ႉၼႃႇ။ ၼႆႉဝႃႈလႃႇၵေႃႈ ၶိုဝ်း တူဝ်ၼႆႉ ဢၢၼ်ႇဝႃႈၼႃႇ တူဝ်ၼႆႉ ဢၢၼ်ႇဝႃႈၼႃႇ ဢၼ်ၼၼ်ႉၶိုဝ်း ဢၼ်ၼၼ်ႉ။ ထႄႉၼႆႉၶိုဝ်း။ ထႄႉဢႃႉ ထႄႉဢႃႉ ၼၼ်ႉၵေႃႈ သဵင်ၸမ်ႈၼႃႈၼႆႉ ထႄႉလႄႈဝႃႈ ထႄႉလႃႇ ထေႃးထႁၢၼ်ၼႆႉ မၼ်းပဵၼ်သဵင်တႅမ်ႇဢႃႉ ၼၼ်ႉၵေႃႈ ထေႃးထႁၢၼ် သဵင်တႅမ်ႇဢႃႉ ပေႃးဢဝ်သရဢေႇမႃးသႂ်ႇၵေႃႈ ပဵၼ်ထႄႉၼႆႉ ၵေႃႈပဵၼ်သဵင်သုင် ပေႃးဢဝ်သရဢေႇမႃးသႂ်ႇ မၼ်းတေပဵၼ်သဵင်ပဝ်ႇ ၵေႃႈ ထေႃးထႁၢၼ်ၼၼ်ႉ မၼ်းပဵၼ်သဵင်တႅမ်ႇ ပေႃးဢဝ်သရဢေႇမႃးသႂ်ႇ မၼ်းၵေႃႈပဵၼ်သဵင်ၸမ်ႈၼႃႈၼႃႇ။ ၼၼ်ႉၼႃႇ တွင်းဝႆႉၼႃႇ တႄႇဝႃႈၼႆၵေႃႈ ပေႃးၽႂ်လိုမ်း သဵင်ၵၢင် သဵင်သုင် သဵင်တႅမ်ႇ ၶိုၼ်းၼႃႇ ၵႄႈၶိုၼ်းၼႃႇ ၶိုၼ်းၼႃႇ ဝႃႈၶိုၼ်းၼႃႇ တွင်းၼႃႇ။ ဢဝ် ၼႆႉ ဢၼ်ၼႆႉ ၵမ်းလိုၼ်းဝႃႈၼၼ်ႉၵေႃႈ ထႄႉ။ ဢဝ်ၼႆႉၼႃႇ။ ၵႄႈ။ ၼႆႉ ဢဝ်ၸိုဝ်ႈတူဝ်လဵဝ်ၵၼ်ၼႃႇ ၼႆႉ မိူဝ်ႈၵႆႈၼႃႇ ဢဝ်ၸိုဝ်ႈတူဝ်လဵဝ်ၵၼ်။ ၸႃႉ။ ၼၢင်းၵေႃႉၼႆႉ ၶၢဝ်းယၢမ်းဝႃႈ မိူဝ်ႈၶမ်ႈၼႆႉဝႃႈ တေဝႆးဝႆးၼႆ မၼ်းၼႃႇ ႁိုဝ် ၼၢင်းၵေႃႉၼႃႇ။ ဢဝ်ဝႃႈလူၺ် ဝႃႈၵေႃႈ ဝႃႈၵေႃႈ။ ၸႃႉ။ ဢဝ်တူဝ်ၼၼ်ႉ။ ၼႄႉ။ ၽႄႉ။ တူဝ်ၼၼ်ႉ။ ဝႄႉ ၸႃႉ။ မႃးၵႄႈမႃးၵိုဝ်းသင်လႃႇ ၸွင်ႇသရႃႉဢႄႇၵေႃႈ ဢမ်ႇၸႂ်ႈၼႃႇ။ သရႃႉယၢင်ႇၼႆႉ တူၺ်းလႄႈ သရႃႉယၢင်ႇ။ သရႃႉဢႄ။ သရႃႉဢႄ ယဝ်ႉၵေႃႈ တၢင်းၼိူဝ်ၼႆႉ ပဵၼ်ယၢင်ႇၼႆ မႆႉဢဵၵ်ႇၼႆႉ သရႃႉဢႄ ယဝ်ႉၵေႃႈ မႆႉဢဵၵ်ႇၼႆႉ။ မႆႉဢဵၵ်ႇၸႃႉ။ ႁႃႉ။ ၼႆႉၵႄႈၼႆႉ။ ဢေႃႈ မႆႉဢဵၵ်ႇၸႃႉ။ မႃးၵႄႈမႃးၵိုဝ်းသင် တူဝ်ၼႆႉဝႃႈၼႆႉ ၶမ်းလွတ်ႈ ၶမ်းလွတ်ႈဝႃႈၼႆႉ တူဝ်ၼႆႉဝႃႈၼႆႉ။ ၵႄႈ။ ၵႄႈဢႃႈ ၼၢင်းလိူၼ် ဢၢႆႈၼၢင်းၵေႃႉ ၼႆႉ တူဝ်ၼႆႉ သရႃႉဢႄၼႃႇ သရႃႉဢႄၼႆႉၼႃႇ သရႃႉဢႄၼႆႉ ပေႃးမႃးသႂ်ႇတီႈၵေႃႉၵႆႇ ဢၢၼ်ႇဝႃႈ ၵႄႈ ပေႃးမီးၵေႃႈမႃး ၵႄႈ ၵူၺ်းၵႃႈ ပေႃးပဵၼ်သရႃႉဢႄၼႃႇ သရႃႉဢႄ ၸိူင်ႉၼႆၼႃႇ ၸိူင်ႉၼႆၼႃႇ သရႃႉဢႄ ၸိူင်ႉၼႆၼႃႇ သႂ်ႇတီႈၵေႃႉၵႆႇ ဢမ်ႇၸႂ်ႈ ၽိတ်းလႄႈ။ ၼႃႇ သရႃႉဢႄၼႃႇ ပေႃးမႃးသႂ်ႇတီႈၵေႃႉၵႆႇၼႃႇ ၼၼ်ႉမၼ်းဢၢၼ်ႇဝႃႈ ၵႄႇ ၼၼ်ႉၼႃႇ တူဝ်ၼႆႉ ၵႄႇ ပဵၼ်သဵင်ယၵ်း ၵူၺ်းၵႃႈမၼ်းဝႃႈဝႆႉမႂ်း ၵူၺ်းၵႃႈ ပေႃးပဵၼ်သရႃႉဢႄၼႃႇ ၼႃႇ သရႃႉဢႄတူဝ်ၼႆႉၼႃႇ ပေႃးမႃးသႂ်ႇတီႈၵေႃႉၵႆႇၼႆႉၼႃႇ ဢႄ ပေႃးမီးမႆႉဢဵၵ်ႇၵေႃႈ ၵႄႇ မၼ်းၵေႃႈသဵင်ယၵ်းမိူၼ်ၵၼ် ၵူၺ်းၵႃႈ တူဝ်ၼႆႉမၼ်းတေသဵင်ယၢဝ်းဢိတ်းၼႃႇ တူဝ်ၼၼ်ႉၼႃႇ တူဝ်ၼၼ်ႉတေသဵင်ယၢဝ်းဢိတ်း တူဝ်ၼႆႉသဵင်ဝႆးဝႆး ၵႄႇ တူဝ်ၼႆႉ ၵႄႇ ၼႆႉၼႃႇ လီမိူၼ်ၼၼ်ၼႃႇ သဵင်ၼႃႇ ၼႆႉ တူဝ်ၼၼ်ႉၼႃႇ မၼ်းပဵၼ်သရႃႉဢႄၼၼ်ႉၼႃႇ သရႃႉဢႄ ယဝ်ႉမႆႉဢဵၵ်ႇၵေႃႈမႃးၼႆႉ ၵႄႇ ပဵၼ်သဵင်ယၵ်းၼၼ်ႉၼႃႇ ၵူၺ်းၵႃႈမၼ်းသဵင်မၼ်းယၢဝ်း ၵႄႇ ၵူၺ်းၵႃႈမိူၼ်ၵၼ်ၼႆႉ သရႃႉဢႄၼႆႉ သႂ်ႇတီႈၵေႃႉၵႆႇၼႆႉ မိူၼ်ၵၼ်ၼႃႇၼႃႇ ဢၼ်ၼႆႉၵေႃႈၵေႃႉၵႆႇ ဢၼ်ၼႆႉၵေႃႈၵေႃႉၵႆႇ ၵူၺ်းၵႃႈႁဵတ်းသင်လႄႈ တူဝ်ၼႆႉမၼ်းလၢၵ်ႈဝႆးဝႆး ၵႄႇ ပေႃးမၼ်းပဵၼ်သရႃႉဢႄၼႃႇ ၼၼ်ႉၼႃႇ ထုၵ်ႇတွင်းၼႃႇ ဝႃႈမႂ်ႇလူး တူဝ်ၼႆႉဝႃႈၵေႃႈ ၸႃႉ။ ၼႆႉ တေသပ်းလႅင်းဢႃႈ ၽိတ်းဢႃႈ။ ၸႃႉ။ ဢဝ် ဢၢၼ်ႇတူဝ်ၼႆႉ တူဝ်ၼႆႉဝႃႈၼႃႇ။ ၸႃႉ။ ဢဝ် တူဝ်ၼႆႉ။ ၸႃႉ။ မႃး ပေႃးၵႄႇမၼ်းၵေႃႈ တူဝ်လဵဝ်ၵၼ်ၼႆႉ ၼႆႉ တူဝ်လဵဝ်ၵၼ် တူဝ်ၼႆႉၵေႃႈဝႃႈၵႄႇ မႃးၼႆႉ တူဝ်ၼႆႉၵေႃႈဝႃႈၵႄႇ ၼၢင်းၵေႃႉတူဝ်ၼႆႉ ၸွင်ႇမိူၼ်ၵၼ်ၼႆႉ ၸွင်ႇမိူၼ်ၵၼ် ၸွင်ႇမိူၼ်ၵၼ်။ မိူၼ်ၶႃႈ။ မိူၼ်ၵၼ် သမ်ႉဢွၵ်ႇသဵင်မိူၼ်ၵၼ်ၼႆႉ သမ်ႉ ႁႃႉ ပေႃးမိူၼ်ၵၼ်ၵေႃႈ ဢွၵ်ႇသဵင်ၵေႃႈ ယႃႇပေႁိုင်မိူၼ်ၵၼ်လူး။ ဢွၵ်ႇမႂ်ႇလူး တူဝ်ၼႆႉဝႃႈၼႆႉ။ ၸႃႉ ၼႆႉ။ ၼၼ်ႉၼႃႇ ဢွၵ်ႇသဵင်ယၢဝ်းယၢဝ်း ၵႄႇ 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 ၼၼ်ႉၼႃႇ ၼႃႇ ဢဝ်တူဝ်ၼၼ်ႉၼေႃႈ။ ၸႃႉ။ ဢၼ်ၼႆႉသဵင်ယၢဝ်းၼႆႉ ပေႃးၵႄႇ ပေႃးၵႄႇၼႆႉ မၼ်းပဵၼ်သဵင်ပွတ်း ၵႄႇၼႆႉ ၵႄႇၼႆႉ ဢွၵ်ႇသဵင်ယၢဝ်း။ ၵႄႇ ဝႃႈၵေႃႈ ၵႄႇ ၼၼ်ႉလႄႈ ထွမ်ႇၼႃႇ တူၺ်းၼႃႇ ၶူးတေဢၢၼ်ႇၼႆႉၼႃႇ။ ၵႄႇ ၽႄႉ ဢဝ် တီႈၼႆႈၵေႃႈမႄႈ တႄႇ တႄႇ သဵင်ဝႆးဝႆးၼႃႇ တႄႇ တႄႇ ႁေ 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 ၵႄႇ ၼႄႉ ၽႄႉ ဝႄႉ ၵႄႇ ၵႄႇ ၼၼ်ႉၼႃႇ ပေႃးပဵၼ်သရႃႉဢႄၼႆႉ သဵင်ယၢဝ်းၼႆႉၼႃႇ သရႃႉဢႄၼႆႉၼႃႇ သဵင်ယၢဝ်းၼႃႇ ၵႄႇ ပေႃးပဵၼ်မႆႉထူဝ်းၵေႃႈ ၵႄႇ ၼႆႉ ႁဝ်းလၢတ်ႈသဵင်ယၢဝ်းဢိတ်းၼႃႇ။ ဢဝ်တူဝ်ၼၼ်ႉမႃး။ တႄႇ။ ၼၼ်ႉလႄႈ ၼၢင်းလိူၼ် ယႃႇဝွၵ်ႇၼႃႇ ၼၢင်းလိူၼ်ၼႃႇ ဢဝ်။ ႁႄႉ။ ယိၼ်းၼၼ်ႉၼႆႉ မၼ်းတွင်းသဵင်ပွင်ႇၼၼ်ႉၼႆႉ။ ႁေႃႈ ဝႃႈ ၼၢင်းၵေႃႉ ႁေႃႈ ႁႄႉ ႁႄႉ ယၢင်ႇသဵင်သုင်ဢႃႈ ၼၼ်ႉၼႃႇ ပဵၼ်သဵင်ပဝ်ႇဢႃႈ သဵင်သုင်ဢႃႈ။ ႁႄႉ။ ပေႃးသဵင်သုင်ၼႆႉ ပေႃးမၼ်းမႃးပွင်ႇလေႃး တူဝ်သင်ၵေႃႈယဝ်ႉၼႃႇ မၼ်းပဵၼ်သဵင်ပဝ်ႇတိၵ်းတိၵ်းဢႃႈၼႃႇ ဝႃႈတူဝ်ယၢင်ႇၼႆႉ ဝႃႈပဵၼ်သရႃႉဢႄႇ ဝႃႈသရႃႉဢႄႇၵေႃႈ သရႃႉဢေႇၵေႃႈယဝ်ႉၼႃႇ ၵေႃႈ ပေႃးမၼ်းပဵၼ်သဵင်ပဝ်ႇမူတ်းဢႃႈၼႃႇ။ တူဝ်ၼၼ်ႉ တူဝ်ၼၼ်ႉ။ ႁႄႉ။ တူဝ်ၼၼ်ႉ။ ႁႄႉ။ ဢမ်ႇပဵၼ် လၢတ်ႈသဵင်ယၢဝ်းဢိတ်းၵေႃႈ ဢမ်ႇပဵၼ် ဢမ်ႇယၢဝ်းၵေႃႈ ဢမ်ႇပဵၼ် ၵေႃႈ ဢူၺ်း မႆႉထူဝ်းၼႆႉ။ ႁႄႉ။ ႁႃႉ။ ႁႄႉ ၼႆႉ ၸွင်ႇႁူႉၼႃႇ။ ပိူၼ်ႈၸိူင်ႉၼၼ် ႁွင်ႉလၢၵ်ႈသဵင်ယၢဝ်းၼႆႉၼႃႇ ၸိူင်ႉၼၼ်ၼႃႇ ဢူၺ်းသဵင်ဢႃႈ ဢူၺ်းသဵင်ဢႃႈ။ ၶႃႈဝႃႈယၢဝ်း။ ဢူၺ်းသဵင်ဢႃႈ တွင်းၶူးလၢတ်ႈ ၶႂ်ႈဝႃႈလၢတ်ႈၵူႈၶမ်ႈဢႃႈၼႃႇ ပေႃးႁဝ်းသွၼ်ၼႆႉၼႃႇ ဝႃႈပိူၼ်ႈမႆႉထူဝ်းၼႆႉ ပေႃးယူႇတီႈသဵင်တႅမ်ႇ တေလႆႈဢူၺ်းသဵင်ၼႃႇ လၢၵ်ႈသဵင်ယၢဝ်းယၢဝ်းၼႃႇ တွၼ်ႈတႃႇသေႇၼႆႉ ဢမ်ႇတွင်းၼႆဝႃႈ။ ဢဝ်ၼႃႇ။ ထႄႉ။ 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 ၼၼ်ႉၼႃႇ ဝႃႈထႄႉၵေႃႈ မႆႉဢဵၵ်ႇဢႃႈ ထႄႉ မႆႉဢဵၵ်ႇဢႃႈ။ ထႄႉ။ တွင်းၼႃႇ ပိူၼ်ႈမႆႉထူဝ်းၼႆႉ လၢၵ်ႈသဵင်ယၢဝ်း ထႄႉ ထႄႉ လၢၵ်ႈသဵင်ယၢဝ်း ၶိုၼ်းၵႂႃႇတူၺ်းၶိုၼ်းၼႃႇ ဢၼ်ၶူးသွၼ်မႃး ဢၼ်ႁဝ်းသွၼ်မႃး ဢမ်ႇပေႃးႁိုင်ၼႆႉ ၶိုၼ်းၵႂႃႇတူၺ်းၶိုၼ်းၼႃႇ မၼ်းတေၵဵဝ်ႇၵပ်းၼႆႉ တူဝ်ၸိူဝ်းၼႆႉၼႃႇ ၼႃႇ ၶိုၼ်းၵႂႃႇတူၺ်းၶိုၼ်းၼႃႇ ၶူးတၢင်ႇဝႆႉၼၼ်ႉၼႃႇ မၼ်းၸလၢႆးၼႃႇ မၼ်းႁဵၼ်းမိူဝ်ႈၼႆႉ မိူဝ်ႈၽုၵ်ႈလိုမ်းၼႆႉ တီႈမၼ်းၸလၢႆးၼႃႇ ၵွၼ်ႇၼႃႇ ၼႆႉၼႃႇ ၶိုၼ်းၵႂႃႇတူၺ်းၶိုၼ်းၼႃႇ ပေႃးႁႂ်ႈလိုမ်းၼႃႇ ဢဝ် ဢဝ်ၼႃႇ။ မႄႈ။ ဢဝ်တူဝ်ၼၼ်ႉ။ တႄႉ။ ဢဝ်တူဝ်ၼၼ်ႉ။ လႄႈ။ ၼၼ်ႉဝႃႈ။ လႄႈ။ ၸွင်ႇမိူၼ်ၵၼ်ၼႃႇ တူဝ်ၼၼ်ႉၼႃႇ တင်းတူဝ်ၼၼ်ႉ ၸွင်ႇမိူၼ်ၵၼ်ၼႃႇ ၸွင်ႇမိူၼ်ၵၼ် သဵင်တႅမ်ႇမိူၼ်ၵၼ်ၼႃႇ သဵင်တႅမ်ႇ။ လႄႈ။ ၼႆႉ မၼ်းပိူင်ႈၵၼ်တီႈဝႃႈ ဢၼ်ၼႆႉပဵၼ် ရေႃးရိူဝ်း ဢၼ်ၼႆႉပဵၼ် လေႃးလိင်း ၵၼ်ၼၼ်ႉၵူၺ်း သဵင်ဢၢၼ်ႇၵေႃႈ ပိူင်ႈၵၼ်။ ဢၼ်ၼႆႉ ရႄႉ ဢၼ်ၼႆႉၵေႃႈ လႄႉ။ တူဝ်ၼႆႉ ႁဝ်းလူဝ်ႇဢဝ်လိၼ်ႉႁဝ်းတဵၼ်ႈဢိတ်းၵူၺ်း၊ တူဝ်ၼႆႉၵေႃႈ လိၼ်ႉႁဝ်းလူဝ်ႇတဵၼ်ႈ ၵၼ်ၼၼ်ႉၵူၺ်းၼၼ်ႉၼႃႇ။ ပေႃးၵၼ်ၼၼ်ႉ ပေႃးႁဝ်းလႆႈတူဝ်ၼႆႉၼႃႇ တူဝ်ၼႆႉၵေႃႈ မၼ်းၵေႃႈ ၼႃႇ တူဝ်ၼႆႉ ဢဝ်။ ပူဝ်ႉ။ ပေႃးပလႃးၼႆႉ ပဵၼ်သဵင်ယင်၊ သဵင်တႅမ်ႇၼႆႉ သဵင်ၵၢင်ၼႆႉ သဵင်သုင်။ သဵင်ၵၢင်။ ပေႃးသဵင်ၵၢင်ၼၼ်ႉၼႃႇ တွင်းဝႆႉၼႃႇ ပေႃးပဵၼ်သရဢႄႇၼႃႇ သရဢႄႇ သရဢႄႇ ၸိူင်ႉၼႆၵေႃႈယဝ်ႉ သရဢူဝ်ႇ ၸိူင်ႉၼႆၵေႃႈယဝ်ႉ ပေႃးမၼ်းယူႇတီႈသဵင်ၵၢင် သဵင်သုင် မၼ်းတေပဵၼ်သဵင်ယၵ်းဢႃႈၼႃႇ။ သဵင်ယၵ်းၵေႃႈ ၵႂႃႇဝႃႈဝႆႉ ပူဝ်ႉ။ ပေႃးၵႂႃႇ ပေႃးမၼ်းယူႇတီႈသဵင်တႅမ်ႇၼႃႇ ယူႇတီႈသဵင်တႅမ်ႇ ယိင်ႈၽေႃးၽၢၼ်းၼႆႉလႄႈ မၼ်းတေပဵၼ်သဵင်ၸမ်ႈတႂ်ႈၼႃႇ။ တွင်းဝႆႉၼႃႇ သရဢႄႇၵေႃႈယဝ်ႉ သရဢေႇၵေႃႈယဝ်ႉ သရဢူဝ်ႇၵေႃႈယဝ်ႉၼႃႇ သၢမ်သရၼႆႉၼႃႇ တွင်းဝႆႉၼႃႇ သၢမ်သရၼႆႉၼႃႇ ပေႃးမၼ်းယူႇတီႈသဵင်ၵၢင်ဢေႇ သဵင်သုင် မၼ်းတေပဵၼ်သဵင် ဝႃႈဝႆႉ ၵႄႇ တႄႇ ပူဝ်ႉ ၼႆႉ သဵင်ယၵ်းၼႃႇ ၵေႃႈမၼ်းဝႃႈဝႆႉ ၵူၺ်းၵႃႈ ပေႃးမၼ်းယူႇတီႈသဵင်တႅမ်ႇ မၼ်းတေပဵၼ်သဵင်ၸမ်ႈတႂ်ႈၼႃႇ။ မိူၼ်ၸိူင်ႉဝႃႈ ၽႄႉ ၼႆႉၼႃႇ ဝႄႉ ၼႆႉၼႃႇ လႄႈၵေႃႈ သင်ဝႃႈတူဝ်ၼႆႉ သင်ဝႃႈတူဝ်ၼႆႉ ပဵၼ်တူဝ်ၽေႃးၽၢၼ်းၼႆလႄႈ ၽူဝ်ႉ ၼႃႇ တွင်းဝႆႉၼႃႇ။ ဢဝ်ဢၢၼ်ႇမႃး ဢဝ်ဢၢၼ်ႇမႃး ဢဝ်ၼၢင်းလိူၼ်ဝႃႈၼႆၼေႃႈ ဝႃႈၵေႃႈ ပူဝ်ႉ။ ပူဝ်ႉဢႃႈ ၼၢင်းၵေႃႈ ပေႃးတေတႅမ်ႈ မၼ်းသုင်ၶၢဝ်းယၢမ်းၼႃႇ လၢႆလၢႆၵေႃႈ ဢမ်ႇႁဵတ်းတႅမ်ႈၼႃႇ မၼ်းသုင်ၶၢဝ်းယၢမ်းႁႃႉ။ ၼႆႉ သရဢႄႇၼႆႉ တူၺ်းလီၼႃႇ ၼၢင်းၵေႃႈ တူၺ်းလီ တင်ႈၸႂ်တူၺ်းလီ ယင်းၵမ်း သရဢႄႇၼႆႉၼႃႇ သရဢႄႇတူဝ်ၼႆႉ ပေႃးမၼ်းတီႈသဵင်ၵၢင်ၼႆႉ မိူၼ်ၸိူင်ႉ ၵေႃးၵႆႇၼႆႉ မၼ်းတေပဵၼ်သဵင်ၸမ်ႈ သဵင်ယၵ်းၼႃႇ။ ယဝ်ႉၵေႃႈ ပေႃးမၼ်းၵႂႃႇယူႇတီႈသဵင်သုင်ၵေႃႈ မိူၼ်ၸိူင်ႉၼႆၵေႃႈ ပဵၼ်သဵင်ယၵ်းၼႆၼႃႇ။ ၵွပ်ႈၼၼ်ၼႃႇ သဵင်ၵၢင် သဵင်သုင်ၼႆႉၼႃႇ ပေႃးမၼ်းမီးသရဢႄႇၶဝ်ႈမႃးၼႆ မၼ်းပဵၼ်သဵင်ယၵ်းၼႃႇ။ သရဢူဝ်ႇၼႃႇ သရဢူဝ်ႇ သရဢူဝ်ႇၵေႃႈမိူၼ်ၵၼ်ၼႃႇ။ ပေႃးမၼ်းၵႂႃႇယူႇတီႈသဵင်ၵၢင်ၼႃႇ ၵႂႃႇယူႇတီႈသဵင်သုင် ၵေႃႈပဵၼ်သဵင်ယၵ်းၼႃႇ။ တွင်းငၢႆႈငၢႆႈၼႃႇ သရဢႄႇ သရဢူဝ်ႇ ပေႃးမၼ်းၵႂႃႇယူႇတီႈသဵင်ၵၢင်လႄႈသဵင်သုင် ပဵၼ်သဵင်ယၵ်းၼႃႇ။ ၵႄႇ ပူဝ်ႉ ၼႃႇ တွင်းဝႆႉၼႃႇ။ ၵူၺ်းၵႃႈ ပေႃးမၼ်းၵႂႃႇယူႇတီႈသဵင်တႅမ်ႇ သရဢႄႇထႅင်ႈၵမ်းၼႃႇ သရဢႄႇၼႃႇ မၼ်းၵႂႃႇယူႇတီႈသဵင်တႅမ်ႇ မိူၼ်ၼင်ႇၽေႃးၽၢၼ်းၼႃႇ ၼၼ်ႉမၼ်းပဵၼ်သဵင်ၸမ်ႈတႂ်ႈ ၽႄႉ ဢၢၼ်ႇဝႃႈ ၽႄႉၼႆၼႃႇ။ ဢဝ်သရဢူဝ်ႇ ပေႃးမၼ်းၵႂႃႇယူႇတီႈသဵင်ၸမ်ႈတႂ်ႈၵေႃႈၼႃႇ မိူၼ်ၼင်ႇသႂ်ႇတီႈၽေႃးၽၢၼ်းဢႃႇ ၽေႃး ၼႆၼႃႇ။ ဢဝ်တူဝ်ပေႃးပလႃးၼႆႉၼေႃႈ ဢၢၼ်ႇမႃးလူး ဢၢၼ်ႇမႃးလူး တူဝ်ၼႆႉ ဢၢၼ်ႇမႃးလူး။ ၽူဝ်ႉ။ ၽူဝ်ႉႁင်ဢႃႈ။ ၼၼ်ႉၼႆႉ ဢေႃႈ ပဵၼ်ၼႆ ၼၢင်းၵေႃႉၼၼ်ႉၼႆႉ ဢၼ်ၶူးသပ်းလႅင်းၵႃႈၼႆႉ တီႈဝႃႈ ၽူဝ်ႉ ၽူဝ်ႉၼႆႉ ပွၵ်ႈဝႃႈ ပေႃးသရဢူဝ်ႇၼႆႉ မၼ်းၵေႃႈယူႇတီႈသဵင်တႅမ်ႇ ဢၢၼ်ႇဝႃႈ ၽူဝ်ႉ တီႈဝႃႈ မၼ်းၵေႃႈယူႇတီႈသဵင်တူဝ်ၼႆႉ မိူၼ်ၵၼ်ၼႃႇ။ ၼၢင်းၵေႃႉၼႆႉ မၼ်း ဢေႃႈ ၵေႃႉမၼ်းဝူၼ်ႉတၼ်းဢႃႈၼႃႇ ဝိၸႃႇရၼႃႇ ၶူးလၢတ်ႈၸိူင်ႉၼၼ်ၼႃႇ ၶူးလၢတ်ႈၸွမ်းလွင်ႈတႄႉမၼ်းၼႃႇ။ မၼ်းၸိူင်ႉ ဢေႃႈ ဢေႃႈ ၼႆႉ မၼ်းၸိူင်ႉဝႃႈ ၸႂ်ၼႆႉ မၼ်းလွႆးၵႂႃႇလွႆးမႃး မၼ်းပိဝ်ၵႂႃႇပိဝ်မႃး မၼ်းယူႇၵပ်း ဢၼ်တီႈၶူးသပ်းလႅင်းဢႃႈ။ ပေႃးၶူးသပ်းလႅင်းဢၼ်လႂ်မႂ်ႇလိူဝ်ပိူၼ်ႈ ၶဝ်ၵေႃႈတေတွင်းတူဝ် ဢၼ်တီႈပူၼ်ႉမႃးၵေႃႈ ဢမ်ႇတွင်းဢႃႈ လၢႆးပဵၼ်ၸိူင်ႉၼၼ်။ ဢဝ်ဢၢၼ်ႇၼႂ်းၵမ်းလူး တူဝ်ၼႆႉဝႃႈ။ ပူဝ်ႉ။ ဢိူဝ်ႈ ပူဝ်ႉဢႃႈ ပူဝ်ႉဢႃႈ။ ပေႃးၵေႃႈသင် ပေႃးပလႃးၼႆႉ ပဵၼ်သဵင်ၵၢင်ဢႃႈၼႃႈ။ ၵမ်းမႃး တႅမ်ႈပၼ်ၵမ်း။ ၼႆႉၼႃႈ သရဢေႇ သရဢေႇ ၵေႃႈယဝ်ႉၼႃႈ လႄႈၵေႃႈ သရဢႄႇ ၼႃႈ ၵေႃႈ သရဢူဝ်ႇ ၼႃႈ တွင်းဝႆႉၼႃႈ ၼႃႈ တွင်းဝႆႉၼႃႈ။ ပေႃးမၼ်းၵႂႃႇဝၢင်းတီႈသဵင်ၵၢင် မိူၼ်ၼင်ႇ ၵေႃးၵႆႇ ၼႃႈ ယဝ်ႉၵေႃႈ သဵင်သုင် မိူၼ်ၼင်ႇ ၶေႃၶႆႇ ၼႃႈ ပေႃးမၼ်းၵႂႃႇဝၢင်း ၼႆႉၼႃႈ ၵေႃႈတူၺ်းၼႃႈ ဢၼ်ၼၼ်ႉၶိုဝ်း ၵေႃႈတူၺ်းယဝ်ႉၼႃႈ သရဢေႇ သရဢႄႇ သရဢူဝ်ႇ ၼႆႉၼႃႈ ပေႃးမၼ်းမႃးဝၢင်းတီႈသဵင်ၵၢင် သဵင်သုင်ၼႆႉ ဝႃႈတူဝ်လႂ်ၵေႃႈၼႃႈ ပေႃးမၼ်းၶိုၼ်ႈၸိုဝ်ႈဝႃႈ ပဵၼ်သဵင်ၵၢင်လႄႈ သဵင်သုင်ယူႇၼႃႈ မၼ်းတေပဵၼ်သဵင်ယၵ်း ၵေႃႈၵႃႈႁိုဝ်ဝႃႈဝႆးဝႆး မိူၼ်ၸိူင်ႉ ၵေႃးၵႆႇ ၵႄႇ ၼႆႉ ဝႃႈဝႆးဝႆးၼႃႈ။ လႄႈၵေႃႈ ပေႃးပဵၼ်သရဢူဝ်ႇၵေႃႈ ပေႃးပလႃးၼႆႉ ပူဝ်ႉ ၼႆႉ ဝႃႈဝႆးဝႆးၼႃႈ။ သဵင်ၵၢင် သဵင်သုင်ယဝ်ႉၵႂႃႇၼႃႈ။ ဢဝ် ၵမ်းၼႆႉ ပေႃးမၼ်းၵႂႃႇယူႇတီႈသဵင်တႅမ်ႇ ၵမ်းၼႆႉၼႃႈ မိူၼ်ၸိူင်ႉ ၶေႃၶႂၢႆး ၵေႃႈယဝ်ႉ ၶေႃၽၢၼ်း ၵေႃႈယဝ်ႉၼႃႈ။ သရဢေႇ သရဢႄႇ သရဢူဝ်ႇ ပေႃးမၼ်းမႃးယူႇတီႈသဵင်တႅမ်ႇ မိူၼ်ၸိူင်ႉ ၶေႃၶႂၢႆး ၶေႃၽၢၼ်း ၼၼ်ႉၵေႃႈ တူဝ်လႂ်ၵေႃႈ တီႈမၼ်းပဵၼ်သဵင်တႅမ်ႇၼၼ်ႉၼႃႈ မၼ်းတေပဵၼ်သဵင်ၸမ်ႈတႂ်ႈ မိူၼ်ၸိူင်ႉၼႆ မိူၼ်ၸိူင်ႉ ၶေႃၶႂၢႆးၼၼ်ႉလႄႈ ၶႄႉ ၶေႃၶႂၢႆးလူး ၶႄႉ ပေႃးပဵၼ်သရဢူဝ်ႇ ၶေႃၶႂၢႆးလူး ၶူဝ်ႉ ၼႃႈ တွင်းဝႆႉၼႃႈ။ သရဢေႇ မႃးသတိ ၶေႃၶႂၢႆး ပဵၼ်သဵင်တႅမ်ႇ ဢၼ်ဝႃႈ ၶႄႉ။ သရဢႄႇ ဢဝ်မႃးသတိ ၶႂၢႆး ပဵၼ်သဵင်တႅမ်ႇ ဢၼ်ဝႃႈ ၶႄႉ။ သရဢူဝ်ႇ ဢဝ်မႃး ၶႂၢႆး ပဵၼ်သဵင်တႅမ်ႇ ဢၼ်ဝႃႈ ၶူဝ်ႉ ၼႃႈ တွင်းဝႆႉၼႃႈ။ မိူဝ်ႈၵႆႈ သဵင်ၵၢင် သဵင်သုင် ၸွင်ႇတွင်း ၸွင်ႇတၼ်းတွင်း၊ မိူဝ်ႈၵႆႈ ၶူးသပ်းလႅင်းၵႂႃႇ ၸွင်ႇတၼ်းတွင်း။ ဢဝ် တေၶႂ်ႈသပ်းလႅင်းတၢင်းၵမ်းၵေႃႈလႆႈ။ ဢေႃႈၶႃႈ။ သဵင်ၵၢင်တင်းၼႃႈ သရဢေႇ မၼ်းၵေႃႈယူႇတီႈသဵင်ၵၢင် ၸိုင် ၵေႃးၵႆႇၼႆႉ ဢၼ်ၼၼ်ႉဢၢၼ်ႇဝႃႈ ၵေႇ ၼႃႈ ၵေႇ ၼႃႈ။ ၵမ်းၼႆႉ ၼႆႉ သရဢႄႇ ၵေႃးၵႆႇလူး ဢၢၼ်ႇဝႃႈ ၵႄႇ။ ၵမ်းၼႆႉ သရဢူဝ်ႇ ၼႃႈ သဵင်ၼၼ်ႉ ၶိူင်ႈယွၼ်ႈ ဢီႈၼၼ်ႉၼႆႉ သဵင်ၼၼ်ႉ ၶိူင်ႈယွၼ်ႈ ၶဝ်ႈမႃးႁႃၵူၼ်းၼၼ်ႉ ၸင်ႇၵွႆႈႁႃပဵၼ်ၼႆႉ။ တူၺ်းၼႃႈ တူၺ်းၼႃႈ ၵူႈၵေႃႉတူၺ်းၼႃႈ။ သရဢေႇ သရဢႄႇ သရဢူဝ်ႇ ၼႆႉၼႃႈ ပေႃးမၼ်းမႃးယူႇတီႈသဵင်ၵၢင် မၼ်းတေပဵၼ်သဵင်ယၵ်းၼႃႈ ၵေႃႈယႃႇဝႃႈ ၵေႃဢေႇ ဢၢၼ်ႇဝႃႈ ၵေႇ၊ ၵေႃဢႄႇ ဢၢၼ်ႇဝႃႈ ၵေႃဢူဝ်ႇ ဢၢၼ်ႇဝႃႈ ၵူဝ်ႇ။ ၼႆႉၼႃႈ ၶူးဢဝ်မႃးၵႃႈၼႆႉၼႃႈ တူဝ်ဢဝ်မႃးႁိုဝ် ဢဝ်ၼႆႉၵႂႃႇပဵၼ်ပိူင် ပေႃးၵႂႃႇၺႃးတူဝ် တီႈပဵၼ်သဵင်ၵၢင်ၵေႃႈ မၼ်းတေမိူၼ်ၵၼ် သဵင်တေမိူၼ်ၵၼ်မူတ်းၼႃႈ။ ၵေႃႈမႃး သဵင်သုင်ဢႃႈ ၵေႃႈမႃးၼႃႈ မိူၼ်ၼင်ႇ သရဢေႇ ၼႆႉလႄႈ ဢဝ်မႃးသႂ်ႇတီႈသဵင်သုင် ၶႆႇ ဢၼ်ၶေႇ၊ ပေႃးသရဢႄႇ ဢဝ်မႃးသႂ်ႇတီႈ ၶေႃၶႆႇ သဵင်သုင် ဢၼ်ၶႄႇ၊ ပေႃးသရဢူဝ်ႇ သရဢူဝ်ႇ ဢဝ်မႃးသႂ်ႇတီႈ ၶေႃၶႆႇ ဢၼ်ၶူဝ်ႇ ၼႃႈ။ ၶေႃဢေႇ ၶေႃဢေႇ ၶေႇ၊ ၶေႃဢႄႇ ၶႄႇ၊ ၶေႃဢူဝ်ႇ ၶူဝ်ႇ ၼႆႉၼႃႈ။ သဵင်သုင်ၼႆႉၵေႃႈ မိူၼ်ၵၼ်ၼႃႈ။ မႃးတူဝ်လဵဝ်ၵူၺ်း ပေႃးမႃးၵူႈတူဝ် မၼ်းၶၢဝ်းယၢမ်းမၼ်း ပေႃးမၼ်းၶၢဝ်းယၢမ်းဢေႇၼႃႈ။ ၵွပ်ႈၼၼ်လႄႈ ႁႂ်ႈတွင်းဝႃႈ ဢေႃႈ ပဵၼ်ၶေႃၶႆႇၼႆႉ ပဵၼ်သဵင်သုင်၊ ပေႃးသရဢေႇ မႃးသႂ်ႇၵေႃႈပဵၼ်ၶေႇ၊ ပေႃးဢႄႇ မႃးသႂ်ႇပဵၼ်ၶႄႇ၊ သရဢူဝ်ႇ မႃးသႂ်ႇၵေႃႈပဵၼ်ၶူဝ်ႇ။ ၵွပ်ႈၼၼ် ပေႃးၵႂႃႇၸႂ်ႉတၢင်ႇတူဝ်ၵေႃႈ မိူၼ်ဝႃႈ ၶျေႃးၶျိင်ႇ ထေႃးထုင် ယၢင်ႇၵေႃႈ တီႈမၼ်းပဵၼ်သဵင်သုင်ၼႆႉ မိူၼ်ၼႆမူတ်းဢႃႈၼႃႈ။ ပဵၼ်သဵင်ယၵ်းၵေႃႈ ဝႃႈဝႆးဝႆးၼႃႈ။ ဢဝ်သဵင်တႅမ်ႇၼႆႉၵေႃႈ သဵင်တႅမ်ႇ ဢဝ်သရဢေႇ မႃးသႂ်ႇတီႈသဵင်တႅမ်ႇ မိူၼ်ၼင်ႇ ၶေႃၶႂၢႆး ဢၼ်ၼၼ်ႉ ဢၢၼ်ႇဝႃႈ ၶေႇ၊ သရဢႄႇ မႃးသႂ်ႇတီႈၶေႃၶႂၢႆး ဢၢၼ်ႇဝႃႈ ၶႄႇ၊ သရဢူဝ်ႇ မႃးသႂ်ႇတီႈၶေႃၶႂၢႆး ဢၢၼ်ႇဝႃႈ ၶူဝ်ႇ ၼၼ်ႉၼႃႈ ၼႃႈ။ ၶေႃဢေႇ ၶေႇ၊ ၶေႃဢႄႇ ၶေႃဢူဝ်ႇ ၶူဝ်ႇ ၼၼ်ႉၼႃႈ တွင်းဝႆႉၼႃႈ။ ၼႆႉၵေႃႈ မိူၼ်ၵၼ် ၶေႃၶႂၢႆးၼႆႉ ပဵၼ်သဵင်တႅမ်ႇ တူဝ်မိူၼ်ၼင်ႇ ငေႃးငူး ၶျေႃးၶျၢင်း သေႃးသူဝ်း ၶိုၼ်ႈၵႂႃႇ တူဝ်လႂ်ၵေႃႈ တီႈမၼ်းပဵၼ်သဵင်တႅမ်ႇၼႆႉ မၼ်းတေပဵၼ်သဵင်ၸမ်ႈတႂ်ႈမူတ်းၼႃႇ။ ပေႃးပဵၼ်သရဢေႇ သရဢႄႇ သရဢူဝ်ႇ မႃးဝၢင်းသႂ်ႇတီႈသဵင်တႅမ်ႇ သဵင်ၸမ်ႈတႂ်ႈမူတ်းၼႃႇ တွင်းဝႆႉၼႃႇ။ ၵေႃႈလႆႈၼေႃႈ။ မႃးတူၺ်းတင်း မႃးဢၢၼ်ႇၼႂ်းၵမ်း လႄႈၼၼ်ႉၵေႃႈၼႃႇ။ ဢဝ် ၸၢမ်းဢၢၼ်ႇတူၺ်းၼႂ်းၵမ်း တင်းၼိူဝ် တဵဝ်တီႈၼႆႈမႃး တဵဝ်တီႈၼႆႈမႃး ဢဝ် ဢၢၼ်ႇမႃး။ ၵေႃႉဢႄႇ ၵႄႇ ၽႄႉ။ ၼႆႉပဵၼ်သရႃႇယၢင်ၼႆႉ ၼႆႉသရႃႇယၢင်ၼႆႉ။ သရႃႇဢေႇ။ ဢိူဝ်ႈ ဢၼ်ၼႆႉလူး သရႃႇယၢင်ၼႆႉ။ သရႃႇဢႄႇ။ ဢိူဝ်ႈ ၼႆႉၸွင်ႇမိူၼ်ၵၼ်ၼႃႇ ၼႆႉၸွင်ႇမိူၼ်ၵၼ် ၸွင်ႇမိူၼ်ၵၼ်ၼႃႇ ၸွင်ႇမိူၼ်ၵၼ်။ မိူၼ်ၼေႃႈ။ ဢိူဝ်ႈ မိူၼ်ၼေႃႈ။ မိူဝ်ႈၵႆႈၼႆႉသဵင် မိူဝ်ႈၵႆႈၼႆႉ ၵေႃႈၸွင်ႇၵႂႃႇဢွၵ်ႇသဵင်ၼႆႉ မိူဝ်ႈၵႆႈၼႆႉ ၼႆႉၵေႃႈဢွၵ်ႇသဵင်ၼႆႉပဵၼ်မိူဝ်ႈၵႆႈၼႆႉၼႃႇ။ မၼ်းမိူၼ်ၵၼ်လူးၼႃႇ ၼႆႉမိူၼ်ၵၼ်လူးၼႃႇ။ ၵွပ်ႈၼၼ် တူဝ်ၼႆႉၼႆႉ မၼ်းမိူၼ်သဵင်ဢၼ်ၼႆႉ ဢမ်ႇယႃႇ ၵေႃႈ ႁဝ်းၵေႃႈတေလႆႈဢွၵ်ႇသဵင်ဢၼ်ၼႆႉၼႃႇ။ ဢဝ် ဢၢၼ်ႇမႂ်ႇလူး ဢဝ်တူဝ်ၼႆႉ ဢၢၼ်ႇမႂ်ႇလူး ဢဝ်တူဝ်ၼႆႉ။ တေႇ။ ၼၼ်ႉၼႃႇ ဢဝ်လႄႈၼႃႇ ၵူႈတႅမ်ႈဝႆႉတၢင်းၼိူဝ်ၼႆႉ ပဵၼ်သရႃႇဢေႇ သရႃႇဢႄႇ သရႃႇဢူဝ်ႇၼႃႇ သရႃႇဢေႇ တႅမ်ႈၼႆႉတႅမ်ႈ ဢၼ်ၼႆႉဝႃႈၵေႃႈ ႁေ။ ဢႃႇယိုဝ်ႇ ၶႃႈယင်းဢမ်ႇမူတ်းဢေႃႈမႃး ယႃႇသူၼ်ၸႂ် ယႃႇပေတူၺ်းတၢင်းမဵဝ်း တူၺ်းတီႈၼႆႈ။ ႁေႇ။ ဢိူဝ်ႈ မၼ်းပဵၼ်သရႃႇဢေႇၼႆႉ ၼၼ်ႉၼႃႇ ၼႆႉၵေႃႈသရႃႇဢေႇ ၼႆႉၵေႃႈသရႃႇဢေႇၼႃႇ ၼၼ်ႉမၼ်းပိူင်ႈၵၼ်တီႈဝႃႈ တူဝ်ၼႆႉမၼ်းပဵၼ်ဢေႇၵႃႈၼႆႉၼႃႇ ၵေႃႈ ၶႃႈယင်းဢမ်ႇမူတ်းဢေႃႈၼႆႉ ၵေႃႈတင်းၵေႃႈၵေႃႈလႆႈၼၼ်ႉၼႃႇ။ ထေ။ ၼႆႉ။ ၵျႃႇ။ ၼႆႉ။ ၼႄႉ။ ၼႄႉ။ ၽႄႉ။ ဝႄႉ။ ၵျႃႇ။ ၵျႃႉ။ ဢိူဝ်ႈ မၼ်းၸၢင်ႈယၢဝ်းယၢဝ်းၼႆႉ ၼႆႉ တူဝ်တၢင်းၼႆႉပဵၼ် ဢဝ်သရႃႇဢႄႇ ၵေႃႉၵႆႇ သႂ်ႇမႆႉဢဵၵ်ႇ ဢဝ်ပေႃးမႃးတူဝ်တၢင်းၼႃႈၵေႃႈ ပေႃးမိူၼ်ၵၼ်ၵေႃႈ မၼ်းလၢႆႈမႆႉဢဵၵ်ႇ မၼ်းမႆႉထူဝ်းၵၼ်ၼႃႇ ၵႃႈၼၼ်ႉၼႃႇ ၵေႃႈလူဝ်ႇၽိုၵ်းတူၺ်းၸိူင်ႉၼႆၼႃႇ။ မၼ်းမိူၼ်ၵၼ်လီလီၼႃႇ မၼ်းမိူၼ်ၵၼ်လီလီ မၼ်းပဵၼ်မႆႉဢဵၵ်ႇ ဢၼ်ၼႆႉပဵၼ်မႆႉထူဝ်း မၼ်းပိူင်ႈၵၼ်ၼႃႇ ၼႃႇ။ ၼႃႇ။ ဢေႃႈ ၶဝ်ယင်းဢမ်ႇမူတ်းဢေႃႈၼႃႇ တူဝ်ၼၼ်ႉၼႃႇ မၼ်းၸင်ႇလူဝ်ႇ မၼ်းၸင်ႇၼမ်ၼႃႇ မၼ်းပိူင်ႈၵၼ် တူဝ်မႄႈ ၼႆႉ သွင်တူဝ်ၼၼ်ႉၼႃႇ ၼၼ်ႉၵေႃႈ ၼႆႉ မိူၼ်ၵၼ်လီလီၼၼ်ႉၼႃႇ သွင်တူဝ်ၼႆႉ သွင်တူဝ်ၼႆႉ မိူၼ်ၵၼ်လီလီ မၼ်းပိူင်ႈလီဝႃႈ ဢၼ်ၼႆႉပဵၼ်တေႃႇတဝ်ႇ ဢၼ်ၼႆႉပဵၼ်ၵေႃႉၵႆႇ ၵေႃႉၼၼ်ႉ ၵေႃႉၵႆႇၵေႃႈပဵၼ်ၵႄႇ ဢဝ် တေႃႇတဝ်ႇၵေႃႈပဵၼ်တႄႇ ပိူင်ႈၵၼ်ၼႃႇ ၵၼ်ၼႃႇ ၼၼ်ႉၵေႃႈၼႃႇ မၼ်းတွင်းယူႇၼႃႇ ႁဵၼ်းဝႃႈ ပေႃးတေ ပၼ်ၼႃႇ ယွၼ်းၼႆႉ မၼ်းလႆႈၼႃႇ မၼ်းလႆႈယဝ်ႉ ဢဝ် ဢၢၼ်ႇမႂ်ႇလူး ဢၢၼ်ႇမႂ်ႇလူး။ တႄႇ။ ဢိူဝ်ႈ။ ႁႄ။ ႁႄႁင်ဢႃႈ။ ႁႄ။ ၼိုင်ႈ သဵင်ၵေႃႈဢမ်ႇတွင်း၊ သွင် တူဝ်သရႃႇၵေႃႈဢမ်ႇတွင်း လူဝ်ႇ။ ႁႄ။ ဢေႃႈ ႁႄၼႆႉ ႁႄ။ ၶႃႈယင်းဢမ်ႇလႆႈမူတ်း မီးႁဝ်းၵေႃႈ သဵင် ၽေႃးထၢၼ် ၼႃႇ ဢၢႆႈ ထေႃးထုင် ၽေႃးၽိုင်ႈ ၾေႃးၾႃ သေႃးသလႃး သေႃးရိသေ သေႃးသိူဝ် ႁေႃႁဵပ်ႇၼႆႉ ၼၼ်ႉမၼ်းသဵင်ပဝ်ႇမူတ်းဢႃႈၼႆႉ ၼၢင်းၵေႃႈ သဵင်သုင်မူတ်းဢႃႈၼႆႉ ၼႆႉ ႁေႃႁဵပ်ႇၼႆႉ ႁေႃႁဵပ်ႇတူဝ်ၼၼ်ႉၼႃႇ ၼႃႇ ႁေႃႁဵပ်ႇတူဝ်ၼၼ်ႉၼႃႇ မၼ်းယူႇၼႂ်းၸုမ်းၶွင်သဵင်ပဝ်ႇဢႃႈၼႃႇ ၸုမ်းၶွင်သဵင်ဢႃႈၼႃႇ တူဝ်ၼႆႉ ၶူးၵေႃႈလၢတ်ႈ ႁဝ်းလၢတ်ႈထႅင်ႈ သဵင်သုင်ၼႃႇ သဵင်သုင်ၼႆႉ ၵႂႃႇဝၢင်းတီႈလႂ်ၵေႃႈ မၼ်းပဵၼ်သဵင်ပဝ်ႇၼႃႇ ၶူးလၢတ်ႈၵူႈၶမ်းၼႆႉၼႃႇ သဵင်ပဝ်ႇမူတ်းၼႃႇ ႁေႃႁဵပ်ႇၼႃႇ သဵင်ပဝ်ႇမူတ်းၼႃႇ။ ဢဝ်ဝႃႈမႂ်ႇလူး ဢဝ်တႄႇတီႈလႂ်ၼႃႇ ဢဝ်တႄႇတီႈလႂ်မႃး ဢဝ်တႄႇတီႈၼႆႈမႃး ဢဝ်မႂ်ႇလူး။ တႄႇ ႁႄႈ ဢေႃႈ ႁႄႈ။ တူၺ်းလီလေႃႈ ဝႃႈမၼ်းၵေႃႈ ၸွင်ႇပႃးမီးယၢင်ႇ ထႄႈ။ ၼႆႉ သဵင်မၼ်းပဵၼ်လႆႈၵေႃႈမီး ႁဝ်းယင်းၸမ်ၵေႃႈ ထႄႈ။ ဝႃႈၵေႃႈ ထႄႈ။ တူဝ်ၼႆႉဝႃႈ ၼၼ်ႉၼႆႉဝႃႈၼႃႇ။ ထႄႈ။ ဢိူဝ်ႈ ၸွင်ႇမိူၼ်ၵၼ်။ မိူၼ်ၼေႃႈ။ တီႈဝႃႈမိူၼ် ၶၢတ်ႇဢၼ် ၶၢတ်ႇဢၼ်။ ဢိူဝ်ႈ ဝႃႈမၼ်းမိူၼ်ၵၼ်ၸိူင်ႉ မိူၼ်ၼၼ်ႉၼႃႇ ၵေႃႈတူဝ်တူဝ်ၵၼ်ၼႃႇ။ ထႄႈ ထႄႈ။ ဢိူဝ်ႈ မၼ်းၸိုဝ်ႈတူဝ်လဵဝ်ၵၼ်ၼႃႇ။ ဢၼ်ၼႆႉပဵၼ်သရႃႇမဵဝ်းၼိုင်ႈ ဢၼ်ၼႆႉပဵၼ်သရႃႇမဵဝ်းၼိုင်ႈၼႃႇ မၼ်းၸိုဝ်ႈတူဝ်လဵဝ်ၵၼ်ၼႃႇ ယႃႇပေဝႃႈပဵၼ်တူဝ်လဵဝ်ၵၼ်ၼႃႇ။ ဢၼ်ၼႆႉပဵၼ်သရႃႇဢႄၼႃႇ သရႃႇဢႄၼႃႇ ဢၼ်ၼႆႉပဵၼ်သရႃႇဢႄၼႃႇ မၼ်းၸိုဝ်ႈတူဝ်လဵဝ်ၵၼ်ၼႃႇ။ ၼႆႉ မိူဝ်ႈႁဵၼ်းမႃးၼႆႉ သရႃႇဢႄၼႆႉ ပဵၼ်ၼၼ်ၼႃႇ ၼႆႉ သရႃႇဢႄၼႃႇ။ ပေႃးၵႃႈ ဢၼ်တၢင်းတႂ်ႈ ၼႆႉပဵၼ်သရႃႇ ဢၼ်ၼႆႉပဵၼ်သရႃႇဢႄၼႃႇ မၼ်းမိူၼ်ၵၼ်ၼႃႇ သွင်တူဝ်ၼႆႉမိူၼ်ၵၼ်ၼႃႇ ယႃႇပေဝႃႈၼေႃႈ တေမိူၼ်ၵၼ်ၼႃႇ။ ၼႆႉ ဢၼ်ၼႆႉပဵၼ်ဢႄ ၼႆႉမီးသရႃႇဢႃႇၸွမ်း ဢၼ်ၼႆႉသရႃႇဢႄၼႃႇ မီးသရႃႇဢႃႇၸွမ်းၼႃႇ မၼ်းမိူၼ်ၵၼ်ၼႃႇ ဢၼ်ၼႆႉသရႃႇဢႄ ဢၼ်ၼႆႉသရႃႇဢႄၼႃႇ မၼ်းမိူၼ်ၵၼ် ယႃႇထၢမ်ဝႃႈမိူၼ်ၵၼ်ၼႃႇ သဵင်မၼ်းမိူၼ်ၵၼ်ၼႃႇ ဝႃႈဢၢၼ်ႇၵေႃႈမိူၼ်ၵၼ်ၼႃႇ သဵင်ၼႃႇ ဢဝ်ဢၢၼ်ႇမႃး။ ၽႄႈ မႄႈ ဝႄႈ။ ပႄႉသင်ဢႃႈ။ ရေႃးရိူဝ်း ရေႃးရိူဝ်း ရေႃးရိူဝ်း။ လႄႉ။ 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 တူဝ်ၼၼ်ႉ။ ပူဝ်ႇ။ ဢဝ်ဝႃႈမႃး။ ပူဝ်ႇၶွင်ဢႃႈ။ ယႃႇႁဵတ်းၼႃႇ ယႃႇႁဵတ်းၼႃႇ မၼ်းၼင်ႇလိူၼ် ယႃႇႁဵတ်းၼႃႇ မၼ်းတိုၼ်းပဵၼ်။ ဢဝ်ဝႃႈမႃးလူး ဝႃႈမႃးလူး။ ပူဝ်ႇ။ တူဝ်ၼၼ်ႉဢႃႈ။ တူဝ်။ တူဝ်ဢီႈသင်လႃႇ မႆႉၸတ်ႉတဝႃႇ ၸမ်မီး ၶူးဝႃႈႁိုဝ်။ တူဝ်။ သဵင်ၵၢင် သဵင်တႅမ်ႇ ပေႃးဢမ်ႇမီး မႆႉၸတ်ႉတဝႃႇၼႆႉ မၼ်းပဵၼ်သဵင်သင်။ ၵေႃးၵႆႇ ၸေႃးၸၢၼ်း တေႃးတဵၵ်း တေႃးတဝ်ႇၼႆႉ ပေႃးပႆႇမႆႈ ပေႃးပႃး ဢေႃးဢၢင်ႇၼႆႉ မၼ်းပဵၼ်သဵင်သင်ၼႆႉ။ ႁႃး ၸွင်ႇတွင်း သဵင်သင်ၼႃႇ မၼ်းပဵၼ်သဵင်သင်ၼႃႇ။ သဵင်သုင်။ သဵင်သုင်ၵေႃႈၼႆႉ ၼႆႉၵေႃႈ ၶေႃၶႆႇ သုင်။ ဢေႃႈ သဵင်ၵၢင် ပေႃးပႃးၼႆႉ သဵင်ၵၢင်။ သဵင်ၵၢင်ဢႃႈ ပေႃးသဵင်ၵၢင်ဢႃႈ ပေႃးမႃးဝၢင်းတီႈၼႆႈ ၸဵမ်တီႈဝႃႈၼႃႇ ဢၼ်ၼႆႉ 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 ဢိတ်း ဝုၵ်ႉသၢႆႉဝုၵ်ႉၶႂႃ။ ၶႃႈဢမ်ႇၼိုၵ်းဢွၵ်ႇဢႃႈ ၸဝ်ႈၶူး။ ဝူၼ်ႉႁႂ်ႈဢွၵ်ႇဢႃႈ။ သရႃႉဢူဝ်းၼႆႉ ယၢင်ႇတွင်း သရႃႉတွင်း။ တွင်းဢႃႈ သရႃႉဢူဝ်း ယဝ်ႉၵေႃႈ တေႃးတဝ်ႇ။ တေႃးတဝ်ႇၼႆႉ မိူဝ်ႈႁဝ်းဢၢၼ်ႇၼႆႉ ႁဝ်းဢၢၼ်ႇဝႆႉၼႆႉ ႁဝ်းဢၢၼ်ႇတူၺ်းလူး။ တေႃးတဝ်ႇ။ သဵင်ယင် တေႃးတဝ်ႇၼႆႉ သဵင်ယင် တေႃးတဝ်ႇၼႆႉ သဵင်ယင်။ သဵင်တႅမ်ႇ။ ၸႂ်ႈ မၼ်း ၶူးထၢမ်ဝႃႈ သဵင်ပဝ်ႇဢႃႈ သဵင်ၸမ်ႈၼႃႈ ၶူးထၢမ်ၸိူင်ႉၼႆ တေႃးတဝ်ႇၼႆႉ ပဵၼ်သဵင်ယင်ၼႃႇ။ သဵင်ၸမ်ႈၼႃႈ။ တေႃးတဝ်ႇၼႆႉ တေႃးၵေႃႈၸမ်ႈၼႃႈၼႃႇ ၼႃႇ တေႃးၼႆႉပဵၼ်သဵင်ၸမ်ႈၼႃႈ။ ၵွပ်ႈၼၼ် ပေႃးဢဝ်မႃးဝၢင်းတီႈၼႆႈလူး သရႃႉဢူဝ်းမႃးသႂ်ႇ မၼ်းတေသမ်ႉသဵင်တေဢွၵ်ႇပဵၼ်ႁိုဝ်။ တူဝ်။ ၼၼ်ႉၼႃႇ ၶူးလၢတ်ႈ ႁဝ်းလၢတ်ႈထႅင်ႈ ပေႃးမိူဝ်ႈႁဝ်းဢၢၼ်ႇတူဝ်မႄႈမၼ်းၼႃႇ ပေႃးဢၢၼ်ႇတူဝ်မႄႈပဵၼ်သဵင်ၸမ်ႈၼႃႈ ပေႃးႁဝ်းမႃးပွင်သရႃႉတၢင်ႇတူဝ် ၼၼ်ႉ တူဝ်မႄႈတၢင်ႇတူဝ် မၼ်းၵေႃႈပဵၼ်သဵင်ၸမ်ႈၼႃႈ။ ပေႃးမိူဝ်ႈႁဝ်းဢၢၼ်ႇတူဝ်မႄႈမၼ်းၼႃႇ ပဵၼ်သဵင်ပဝ်ႇ ပေႃးႁဝ်းမႃးပွင်ၸွမ်းတၢင်ႇတူဝ် ပွင်ၸွမ်းသရႃႉ မၼ်းၵေႃႈပဵၼ်သဵင်ပဝ်ႇ။ တွင်းလူးၼႃႇ ၶူးလၢတ်ႈၵူႈၶမ်း ၵူႈၶမ်း ပေႃးႁဝ်းသွၼ်ၼႆႉ တွင်းမိူဝ်ႈၼႆႉ မၼ်းယၢပ်ႇလူး ၵႆႉတူၺ်းပၼ် တူၺ်းပၼ် ၵူႈဝၼ်းၵူႈတၼ်း မိူဝ်ႈလႂ်တူၺ်း သဵင်တိုၼ်းလႆႈဢႃႈၼႃႇ မၼ်းတိုၼ်းလွတ်ႈလႆႈ။ ပိူၼ်ႈဝႃႈႁိုဝ် ၵူၼ်းၶႅၼ်ႇၼႆႉၼႃႇ သုမ်းၵူၼ်းၵႆႉၼႃႇ ၵူၼ်းၵႆႉၼႆႉ တူၺ်းတိၵ်းတိၵ်း တူၺ်းပၼ်ၵူႈ တူၺ်းတႃႇသေႇ မၼ်းလႆႈမႃးၵွႆးမၼ်းၼႃႇ။ ၼင်ႇၶိုဝ်းၶၢၼ်ႉထွမ်ႇၼၼ်ႉၼႃႇ ၵွၼ်ႇလပ်းဢေႃႈ။ တူၺ်းႁဵတ်းၵၢၼ်မႃးလႄႈ။ ၵေႃႈတူၺ်း တႅမ်ႈဢႃႈ။ လႄႈ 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 ၶူးယဝ်ႉလဵၼ်ႈၵၼ်ၼႃႇ ၼင်ႇၶိုဝ်းယႃႇၸႂ်လမ်ၼႃႇ ပဵင်း တႅမ်ႈၼႃႇ ၼင်ႇၶိုဝ်းၼင်ႇလွတ်ႈ ဝႃႈၼင်ႇလိူၼ် ဝႃႈၽႂ်ဝႃႈၼႃႇ မိူဝ်ႈၶူးတိုၵ်ႉသွၼ်ၼင်ႇၵေႃႈ ၶူးသွၼ်ၼင်ႇၵေႃႈ သူၵေႃႈတႅမ်ႈၼႃႇ ၶဝ် ၶဝ်ၼႆႉမၼ်းမႃး သွၼ်ၼင်ႇၵေႃႈၼႃႇ ၶဝ်ၼႃႇ ဝႃႈတၢင်းၵမ်းလူး တူဝ်ၼႆႉ ဢဝ်ဝႃႈႁိုဝ်။ ၺႃးၵိၼ်။ ၶႃႈ ၼိုၵ်ႉဢွၵ်ႇဢႃႈ ၸဝ်ႈၶူး။ ၵႃႈဝူၼ်ႉၼႆႉ ၸမ်ႉၼၼ်ႉ လိူဝ်ဢၼ်ဢၢၼ်ႇၵႂႃႇၼႆႉ ၶၢဝ်းယၢမ်း ၵဝ်ၼႃႇ ဢဝ်တၢင်းၼိူဝ်ၼႆႉ တၢင်း ဢဝ်တၢင်းၼိူဝ်ၼႆႉ ယုင်ႈၸၢင်ႈဝူၼ်ႉဢွၵ်ႇ ဢဝ် လႆႈပႃးၼႃႇ။ ၸႃႉ။ ဢဝ်ၼႆႉလူး တူဝ်ဝႃႈ။ ၽႃႉ။ ဢဝ်တူဝ်ၼႆႉၵေႃႈ။ တႄႉ။ တႄႉ ႁၢင်ႈဢႃႈ သရႃႉဢေႇ ႁၢင်ႈၵႃႈ။ ဢေႃႈ တႄႉ။ ဢဝ်ၼႃႇ။ ႁေ။